မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 4 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းတီႈၼႂ်းမိူင်းႁူမ်ႈတုမ် မိူဝ်ႈလဵဝ်ၵေႃႈ လႆႈၸွမ်ၸိုင်ႈယဝ်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ သၽႃးမိူင်းႁူမ်ႈတုမ် လႆႈလိူၵ်ႈဢဝ် ၸွမ်ၸိုင်ႈသိုၵ်းမၢၼ်ႈ မိၼ်းဢွင်ႇလၢႆႇ ဢႃႇယု 69 ပီ ၶိုၼ်ႈပဵၼ်ၸွမ်ၸိုင်ႈပဵၼ်တၢင်းၵၢၼ်ၵႂႃႇၼႆဢေႃႈ။ ၼႆႉၵေႃႈ တေလႆႈဝႃႈပဵၼ်လွင်ႈပိၼ်ႇပၢႆႇလႅၵ်ႈလၢႆႈၶႃႈၼေႃႈ။ လုၵ်ႉတီႈမိူဝ်ႈဢွၼ်တၢင်းၼႆႉ ပဵၼ်ၸွမ်ၸိုင်ႈသိုၵ်းမၢၼ်ႈသေ မိူဝ်ႈလဵဝ်တႄႉၵေႃႈ ၶိုၼ်ႈပဵၼ်ၸွမ်ၸိုင်ႈပဵၼ်တၢင်းၵၢၼ်ၵႂႃႇ။ တီႈမိူင်းႁူမ်ႈတုမ်ၼႆႉၵေႃႈ ၸတ်းႁဵတ်းပၢင်လိူၵ်ႈတင်ႈၶႃႈၼေႃႈ။ မိူဝ်ႈၽွင်းပၢႆပီ 2025 လႄႈ ႁူဝ်ပီ 2026 ၸိူင်ႉၼင်ႇတီႈႁဝ်းၶႃႈႁူႉၼၼ်ႉယဝ်ႉၼႆၶႃႈၼေႃႈ။ ပၢင်လိူၵ်ႈတင်ႈပွၵ်ႈၵမ်းၼႆႉၼႆႉ ၸတ်းႁဵတ်းသၢမ်ၶႅၵ်ႇ သၢမ်ၵမ်းသေလႄႈ ၼႆ ဢၼ်ပဵၼ်ပႃႇတီႇသၢင်ႇသီႈ USDP ၼႆၵေႃႈ လႆႈသဵင်ၵၢင်ၸႂ်ၼမ်သုတ်းသေၵေႃႈ ဢွင်ႇပေႉပၢင်လိူၵ်ႈတင်ႈ ႁဵတ်းၸိူင်ႉၼႆဢေႃႈ။ ဢိင်ၼိူဝ်လွင်ႈၼႆႉသေၶႃႈ ၵေႃႈမီးၵူၼ်းတီႈဢၼ်ပိူၼ်ႈတူင်ႉၼိုင်ၾၢႆႇသုၼ်ႇလႆႈသုၼ်ႇပဵၼ်ၵူၼ်းႁႃႉ တူင်ႉၼိုင်ၾၢႆႇတီႇမူဝ်ႇၶရေႇသီႇၼႆၵေႃႈ လႆႈဢွၼ်ၵၼ်ပၼ်တၢင်းႁၼ်ထိုင်လႄႈ ထတ်းသၢင်ၼႃႇၼေႃႈ ဝႃႈပၢင်လိူၵ်ႈတင်ႈပွၵ်ႈၵမ်းၼႆႉၼႆႉ မၼ်းဢမ်ႇၽဵင်ႇပဵင်းဝႃႈသင်ဝႃႈၸိူင်ႉၼႆၶႃႈ။ တၢင်းၾၢႆႇၽူႈထတ်းသၢင်မၢင်ၸိူဝ်းၵေႃႈဝႃႈ ၸွမ်ၸိုင်ႈသိုၵ်းမၢၼ်ႈ မိၼ်းဢွင်ႇလၢႆႇၼႆႉ မီးၵၢင်ၸႂ်ၶႂ်ႈပဵၼ်ၸွမ်ၸိုင်ႈၼႆႉ မႃးႁိုင်ယဝ်ႉ မိူဝ်ႈလဵဝ်ၵေႃႈ လႆႈၶိုၼ်ႈပဵၼ်ယဝ်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉတေယွၼ်းဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးတူၺ်းၶႃႈၼေႃႈ မိူဝ်ႈၵႃႈၵွၼ်ႇပူၼ်ႉမႃးၶႃႈ။ မိူဝ်ႈၽွင်းပီ 2011 ၼၼ်ႉၼေႃႈ ၸွမ်ၸိုင်ႈၵေႃႈပဵၼ် ဢူးတဵင်းသဵင်ႇၶႃႈၼေႃႈ။ ယဝ်ႉၵေႃႈမီးၵႅမ်ၸွမ်ၸိုင်ႈမၢႆၼိုင်ႈ ၵႅမ်ၸွမ်ၸိုင်ႈမၢႆသွင်ၼႆၶႃႈ။ မိူဝ်ႈၼၼ်ႉၼႆႉၵေႃႈမီး တွၵ်ႇတႃႇၸၢႆးမွၵ်ႇၶမ်းၼႆဢေႃႈ။ ၵမ်းၼႆႉမႃးထႅင်ႈပၢၼ်ၼိုင်ႈၶႃႈ မိူဝ်ႈၽွင်းပီ 2016 ၶႃႈ။ မိူဝ်ႈၼၼ်ႉ ၸွမ်ၸိုင်ႈၼေႃႈ ပဵၼ် ဢူးထိၼ်ႇၸေႃႇၶႃႈ။ ယဝ်ႉၵေႃႈၵႅမ်မၢႆၼိုင်ႈ ဢူးမိၼ်းသူၺ်ႇ ၵႅမ်မၢႆသွင်ၵေႃႈ ဢူးႁိၼ်ႇၼႃႇလိၼ်ႇ ပဵၼ်ထီႇယူႇၼႆၶႃႈ။ ၵမ်းၼႆႉမႃးထႅင်ႈၶႃႈ ၸွမ်ၸိုင်ႈ ဢူးဝိၼ်းမိၼ်းၶႃႈၼေႃႈ မိူဝ်ႈၽွင်းပီ 2018 ၶႃႈ။ ၵမ်းၼႆႉမႃးထႅင်ႈပၢၼ်ၼိုင်ႈ ပၢၼ်မိူဝ်ႈလဵဝ်ၼႆၵေႃႈ ၸွမ်ၸိုင်ႈၼႆႉပဵၼ် ၸွမ်ၸိုင်ႈသိုၵ်းမၢၼ်ႈ မိၼ်းဢွင်ႇလၢႆႇၶႃႈ။ ၵႅမ်ၸွမ်ၸိုင်ႈမၢႆၼိုင်ႈၼႆၵေႃႈပဵၼ် ဢူးၺူဝ်ႇသေႃးၼႆၶႃႈ။ ၵႅမ်ၸွမ်ၸိုင်ႈမၢႆသွင်ၼႆၵေႃႈပဵၼ် တေႃႇၼၢင်းၼီႇၼီႇဢေးၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၸွင်ႇႁူမ်ၸူမ်းၶႃႈႁိုဝ် ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၼႆၶႃႈဢေႃႈ။ တွၼ်ႈၼႆႉတႄႉၵေႃႈ တေယွၼ်းဢွၼ်ဢဝ်ပီႈၼွင်ႉၶႃႈ ၵႂႃႇတူၺ်းတီႈမိူင်းဢင်းၵိတ်ႉၶႃႈ။ မီးၵူၼ်းလၵ်ႉၼႆႉၶႃႈၼႃႇ ၶဝ်ႈဢဝ်တၢင်းၵိၼ်တၢင်းယမ်ႉ တီႈၼႂ်းသႅင်ႇလၢၼ်ႉၼႆဢေႃႈ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၵူၼ်းလၵ်ႉသွင်ၵေႃႉ ၶဝ်ႈၵႂႃႇလၵ်ႉဢဝ်တၢင်းၵိၼ်တၢင်းယမ်ႉ တီႈၼႂ်းသႅင်ႇလၢၼ်ႉပိူၼ်ႈ ဢၼ်မီးဝႆႉယူႇတီႈဝဵင်းလူင်တွၼ်ႇတွၼ်ႇၶႃႈ။ ၸိူဝ်းၶဝ်ၼႆႉ ဢဝ်တင်းထူင် ယဝ်ႉၵေႃႈ ၵႂႃႇယိပ်းဢဝ်တၢင်းၵိၼ်တၢင်းယမ်ႉ လူၺ်ႈတီႈဢမ်ႇလႆႈသူၼ်ၸႂ်ၽႂ်ၶႃႈၼႃႇ။ ၵူၼ်းဢဝ်ႁူမ်ႇလူမ်ႈၼႆႉၵေႃႈ ၸုၵ်းႁေတူၺ်းယူႇၸိူင်ႉၼႆၶႃႈၼေႃႈ ဢမ်ႇႁတ်းၵႂႃႇႁႄႉႁၢမ်ႈၼႃႇ။ ၵူၺ်းၵႃႈ ထၢႆႇၶႅပ်းႁၢင်ႈ ထၢႆႇဝီႇတီႇဢူဝ်ႇႁၢင်ႈ ႁဵတ်းၸိူင်ႉၼႆဝႆႉ။ ၽိူဝ်ႇဝႃႈ ၵူၼ်းၸူၼ်ၸိူဝ်းၼႆႉ ဢဝ်တၢင်းၵိၼ်တၢင်းယမ်ႉယဝ်ႉယႃယဝ်ႉၼႆ ၶဝ်ၵေႃႈပႆလူင်းဢွၵ်ႇၵႂႃႇ မိူၼ်ၸိူင်ႉဝႃႈ ဢမ်ႇမီးႁၢင်ႈၵိူတ်ႇၶိုၼ်ႈ ႁဵတ်းၸိူင်ႉၼႆၶႃႈဢေႃႈ။ လွင်ႈၶွင်ႉၶမ် လွင်ႈၵႂႃႇလၵ်ႉဢဝ်တၢင်းၵိၼ်တၢင်းယမ်ႉပိူၼ်ႈ ဝႃႈၵူၼ်းလၵ်ႉ ၶဝ်ႈၵႂႃႇၼႂ်းသူပ်ႇပႃႇမႃႇၵဵတ်ႉ ၸွမ်းသႅင်ႇလၢၼ်ႉလႄႈ ၸိူင်ႉၼႆၼႆႉ မိူၼ်ႁၢင်ႈဝႃႈ တိူဝ်းမီးၼမ်မႃးတိၵ်းတိၵ်း ယွၼ်ႉၵွပ်ႈပိူဝ်ႈဝႃႈ ၵူၼ်းလၵ်ႉၵူၼ်းၸူၼ်ၼၼ်ႉ ၶဝ်ႁူႉဝႃႈ ဢမ်ႇမီးၽူႈလႂ်ၽႂ်မႃးဢဝ်တၢင်းၽိတ်းၶဝ် ႁဵတ်းၼႆၶႃႈဢေႃႈ။ ဝၢႆးလင်သေ လွင်ႈၼႆႉပိုၼ်ၽႄႈၵႂႃႇၼႆၵေႃႈ ၵူၼ်းဝၢၼ်ႈၵူၼ်းမိူင်းၶဝ်မႃး တေလႆႈဝႃႈ ၸႂ်လမ်ၼႃႇၼၼ်ႉၶႃႈၼႃႇၼေႃႈ။ ႁဵတ်းသင်လႄႈ သမ်ႉပေႃးဝႃႈ ဢမ်ႇမီးၽႂ်လႂ်ၵႂႃႇႁႄႉႁၢမ်ႈ ဢမ်ႇၵႂႃႇႁႄႉဢၢင်ႈတီႈၶဝ် ယွၼ်ႉၵွပ်ႈပိူဝ်ႈၸိူင်ႉၼႆယဝ်ႉၵႂႃႇ ၸင်ႇမီးၵူၼ်းႁတ်းမႃးလၵ်ႉဢဝ်ၶူဝ်းၶွင်ပိူၼ်ႈ မႃးတိၵ်းတိၵ်းၼႆႉ တိူဝ်းၼမ်မႃးတိၵ်းတိၵ်းၼႆႉ ႁဵတ်းၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ။ ဢၼ်ၼႆႉပဵၼ်တီႈမိူင်းဢင်းၵိတ်ႉၶႃႈၼႃႇ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃးရမ်ႇ တၢင်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၵႂႃႇတူၺ်းၶၢဝ်ႇငၢဝ်းတၢင်းပွတ်းတွၼ်ႈၵူဝ်းရီးယႃးႁွင်ႇၶႃႈၼေႃႈ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၶိမ်းၸွင်ႇဢုၼ်း ၽူႈၼမ်းသုင်သုတ်းၵူဝ်းရီးယႃးႁွင်ႇ လႄႈ လုၵ်ႈယိင်းသၢဝ် ၶိမ်းၸူးဢႄးၶႃႈ ဢွၼ်ၵၼ်ၵႂႃႇဢႅဝ်ႇယဵမ်ႈတူၺ်း သႅင်ႇလၢၼ်ႉၶၢႆတူဝ်သတ်း တီႈၼႂ်းဝဵင်းႁဝႃးသွင်ၼႆဢေႃႈ။ ၶိမ်းၸွင်ႇဢုၼ်း လႄႈ လုၵ်ႈယိင်းသၢဝ်ၶႃႈ လႆႈဢွၼ်ၵၼ်ဢႅဝ်ႇယဵမ်ႈတူၺ်း သႅင်ႇလၢၼ်ႉၵႃႉ လၢႆလၢႆသႅင်ႇ လၢႆလၢႆလၢၼ်ႉ တၢင်းပွတ်းတွၼ်ႈၸိူဝ်းၼႆႉၶႃႈၼေႃႈ။ လိူဝ်သေၼၼ်ႉၼႆၵေႃႈ ၵႂႃႇယၵ်ႉယဵမ်ႈတူၺ်းပႃး သႅင်ႇလၢၼ်ႉဢၼ်ၶၢႆၶိူင်ႈၸႂ်ႉၶူဝ်းတိုဝ်း လွင်ႈလဵၼ်ႈဢဵၼ်လဵၼ်ႈႁႅင်း သႅင်ႇလၢၼ်ႉဢၼ်ၶၢႆၶိူင်ႈႁႆႇတိူင်းၼေႃႈ။ ပေႃးယဝ်ႉၵေႃႈ သႅင်ႇလၢၼ်ႉႁဵတ်းႁၢင်ႈႁဵတ်းၽၢင် ဝႃႈသင်ဝႃႈၸိူဝ်းၼႆႉၶႃႈ။ တွၼ်ႈတႃႇဝဵင်းႁဝႃးသွင်ၼႆႉၶႃႈ တေလႆႈဝႃႈပဵၼ်ဝဵင်းပိုၼ်ႉတီႈ ဢၼ်ၸတ်းႁဵတ်းၶူင်းၵၢၼ် တႄႇတင်ႈမႃး ၸဵမ် ၸဵမ်မိူဝ်ႈပီ 2022 ၼႆႉၶႃႈ။ တၢင်းၾၢႆႇၵူဝ်းရီးယႃးႁွင်ႇတႄႉၵေႃႈ ၶႂ်ႈႁႂ်ႈပိုၼ်ႉတီႈ တီႈၼႆႈၼႆႉၶႃႈၼႃႇ ၼႄၾၢင်ႁၢင်ႈ လွင်ႈၸႂ်ႉတိုဝ်း ၽဝၸၢတ်ႈပၢၼ်ၶွင်ၵူၼ်းဝၢၼ်ႈၵူၼ်းမိူင်း ႁဵတ်းၸိူင်ႉၼႆၼေႃႈ။ ယဝ်ႉၵေႃႈ ႁႂ်ႈမၼ်းတိူဝ်းၶိုတ်းၵၢပ်ႈၶိုတ်းပၢၼ် ဝႃႈသင်ဝႃႈၸိူင်ႉၼႆၼႆဢေႃႈ။ လႆႈႁူႉဝႃႈ တီႈယူႇတၼ်းသဝ်း တီႈၼႆႈၼႆႉ တေမီးယူႇမွၵ်ႈ 40,000 ယူႇၼိတ်ႉ လႄႈၸိူင်ႉၼႆၶႃႈ။ ၶႃႈလၢမ်းဝႃႈ ပိုၼ်ႉတီႈလႄႈ သႅင်လၢၼ်ႉ လၢႆလၢႆတီႈ ဢၼ်မီးဝႆႉယူႇတီႈတၢင်းပွတ်းတွၼ်ႈၸိူဝ်းၼႆႉ တေပိုတ်ႇပဵၼ်တၢင်းၵၢၼ် ၼႂ်းဝၼ်းတႃဝၼ်းၼႆၼေႃႈ ဢမ်ႇၼၼ်ၵေႃႈ ဝၼ်းၵိူတ်ႇၶွင် ၶိမ်းဢိဝ်းသုင်း ၽူႈၵေႃႇတင်ႈမိူင်းၶႃႈ ၵေႃႈတေမႅၼ်ႈၺႃးသႂ်ႇဝၼ်းထီႉ 15 လိူၼ်ထူၼ်ႈ 4 ၼႆဢေႃႈ။ ပေႃးယဝ်ႉၵေႃႈ ပဵၼ်ဝၼ်းၵိုတ်းလိုဝ်ႈၼႃႈၵၢၼ် တီႈၼႂ်းမိူင်းၵူဝ်းရီးယႃးႁွင်ႇပႃး ဝႃႈၼႆယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ KCNA လႄႈတင်းႁွင်ႈၵၢၼ်ၶၢဝ်ႇ ရွႆႇတိူဝ်ႇ ၼႆၶႃႈ။ တေလႆႈဝႃႈ မၼ်းတေမီးမိူၼ်ၸိူင်ႉဝႃႈ ပိုၼ်ႉတီႈမၢင်တီႈမၢင်တီႈၼႆႉ တၢင်းၾၢႆႇလူင်ပွင်ၸိုင်ႈၶဝ် ပိူၼ်ႈတေၸတ်းၶူင်းၵၢၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ၼႄၾၢင်ႁၢင်ႈလွင်ႈတီႈယူႇတၼ်းသဝ်းႁႃႉ ၶၢႆတၢင်းၵိၼ်တၢင်းယမ်ႉ ၶိူင်ႈၸႂ်ႉၶူဝ်းတိုဝ်း ဝႃႈသင်ဝႃႈၸိူင်ႉၼႆၼေႃႈ။ ပေႃးမိူၼ်ၸိူင်ႉဝႃႈ ၵူၼ်းဢႅဝ်ႇလႄႇၶဝ် ပိူၼ်ႈမႃးၽႅဝ်ၼႆၵေႃႈ ႁႂ်ႈပိူၼ်ႈလႆႈယၢၵ်ႈယဵမ်ႈတူၺ်းပႃး လွင်ႈယူႇသၢင်ႈၵိၼ်သဝ်း လွင်ႈၸႂ်ႉတိုဝ်းၽဝၸၢတ်ႈပၢၼ်ၶွင်ၵူၼ်းဝၢၼ်ႈၵူၼ်းမိူင်း ပႃးၸဵမ် သႅင်လၢၼ်ႉ ၶိူင်ႈၸႂ်ႉၶူဝ်းတိုဝ်း ဝႃႈသင်ဝႃႈၸိူင်ႉၼႆ ႁဵတ်းၸိူင်ႉၼႆၶႃႈၼေႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈၼႆ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၼ်ၶမ်းဢိတ်းၼိုင်ႈၼႆၼေႃႈ။ ပီႈၼွင်ႉၶႃႈ ယၢၵ်ႈယဵမ်ႈၶႅပ်းႁၢင်ႈၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ် ၽွင်းလုၵ်ႈယိင်းသၢဝ် ပိူၼ်ႈၵေႃႈ ၵေႃႉယႂ်ႇၼႃႇယဝ်ႉၼႆၶႃႈၼေႃႈ။ ၸဵမ်မိူဝ်ႈၵေႃႉလဵၵ်ႉလဵၵ်ႉၶႃႈၼေႃႈ ၵေႃႈၵႆႉႁၼ်ဢွၵ်ႇၶၢဝ်ႇဢွၵ်ႇငၢဝ်းၵႂႃႇၸွမ်းပေႃႈ ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ မၢင်ၸိူဝ်းၼႆႉ ပိူၼ်ႈၵေႃႈဢွၼ်ၵၼ်ပၼ်တၢင်းႁၼ်ထိုင်ဝႃႈ လုၵ်ႈယိင်းသၢဝ်ပိူၼ်ႈၵေႃႈ လႅပ်ႈဝႃႈငၢႆႈထွမ်ႇၵႂၢမ်းတႄႉၼေႃႈ ဝႃႈ မၢင်ၵေႃႉၵေႃႈဝႃႈသွၼ်လႆႈၼေႃႈ ယူႇမိူၼ်ၵူၼ်းလူင် ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼေႃႈ။ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆ ပၼ်တၢင်းႁၼ်ထိုင်မႃးလႆႈၼႆၼေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၼ်ၶမ်းတီႈၼႂ်းမိူင်းထႆးၼေႃႈ။ ၶမ်းတႅင် ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉၵေႃႈ တေၶၢႆလႆႈယူႇ 72,000 တဵမ် ၶၼ်ၶမ်းၶိုၼ်ႈမႃးထႅင်ႈၶႃႈ။ ပေႃးဝႃႈႁဝ်းၶႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 72,200 ၶႃႈ။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 70,554 ပေႃးဝႃႈၵႂႃႇသိုဝ်ႉသမ်ႉ 73,000 တဵမ်တဵမ်ၶႃႈ။ ၶၼ်ၶမ်းၶိုၼ်ႈမႃးထႅင်ႈယဝ်ႉၼႆၶႃႈၼေႃႈ။ မိူဝ်ႈဝၼ်းၼၼ်ႉ တီႈမၼ်းလူင်း ထၢင်ႇဝႃႈတေလူင်းၼမ်ဝႃႈၼေႃႈ လူင်းဢိတ်းၵူၺ်း ယဝ်ႉၵေႃႈ မိူဝ်ႈလဵဝ်ၵေႃႈ သမ်ႉၶိုၼ်ႈထႅင်ႈ ႁဵတ်းၸိူင်ႉၼႆၼႃႇ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႄႈ လွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။